ပေႃးထိုင်မႃးပီၵေႃးၸႃႇ လိူၼ် 5 မႂ်ႇၵူႈပီ ဢမ်ႇၼၼ် ဝၼ်းလုမ်ႈၾႃႉ 13 14 15 လိူၼ်ဢေႇပရႄႇၼႆႉ ၸိူဝ်ႉၵိူဝ်းယမ်ပုတ်ႉထၶဝ် တေမီးပွႆးသွၼ်းၼမ်ႉ ဢမ်ႇၼၼ် ဢွၼ်ၵၼ်ႁွင်ႉဝႃႈ ပွႆးသၢင်းၵျၢၼ်ႇ။ ၼႆႉၵေႃႈပဵၼ်ပီမႂ်ႇ ၸိူဝ်းၸႂ်ႉတိုဝ်းပီၵေႃးၸႃႇ ယွၼ်ႉၶိုၼ်ႈမႃးပီ 1375 ၼီႈ။ ၵူၼ်းထဝ်ႈၵမ်ႈၽွင်ႈၵေႃႈဝႃႈ ၼၢင်းၽီၸဵတ်းၼၢင်း ဢၼ်ပၼ်ႇပုတ်ႈၵၼ်ႁပ်ႉႁူဝ်ၶုၼ်သၢင်ၼၼ်ႉ ထိုင်ၶၢဝ်းယၢမ်း တႃႇၼိုင်ႈၼၢင်း တေသိုပ်ႇပၼ်ထႅင်ႈၼိုင်ႈၼၢင်း ၼႆၵေႃႈ ဢွၼ်ၵၼ်ယုမ်ႇယမ်ဝႆႉ။ หญิงลมลวิน หินศรีสุวรรณ ၼႂ်းၶၢဝ်းယၢမ်းသွင်သၢမ်ဝၼ်းၼၼ်ႉ ပီႈၼွင်ႉၸိူဝ်ႉၵိူဝ်းယမ်ပုတ်ႉထၶဝ် တေဢွၼ်ၵၼ် ၶိုၼ်ႈၵၢၼ်ႇၶိုၼ်ႈၵျွင်း ႁူတ်းၼမ်ႉၵၼ် ၵၼ်ႇတေႃးပေႃႈထဝ်ႈမႄႈၵႄႇ ထဝ်ႈဝၢၼ်ႈထဝ်ႈၼႃး။ ၸိူဝ်ႉၵိူဝ်းယမ် ၽႃႇသႃႇ သႃႇသၼႃႇတၢင်ႇမဵဝ်းၵေႃႈ ဢွၼ်ၵၼ်ႁူတ်းၼမ်ႉၵၼ် ဢမ်ႇယွမ်းပီႈၼွင်ႉၸိူဝ်ႉၵိူဝ်းယမ်ပုတ်ႉထၶဝ်။ ထိုင်ႁဝ်းမႃးယူႇမိူင်းၼႆႉၵေႃႈယဝ်ႉ ႁဝ်းၵေႃႈပဵၼ်တႆးယူႇ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵေႃႈ ယႃႇပေလိုမ်းၽိင်ႈငႄႈၽိင်ႈထုင်းတႆးႁဝ်း။ မၼ်းၵေႃႈမီးဝၼ်းလႂ်ဝၼ်းၼၼ်ႉႁႃႉၼၼ်ႉၼေႃႈ ဝႃႈဝၼ်းသၢင်းၵျၢၼ်ႇၼႆႉ ပေႃးဝၼ်းၼဝ်ႉၼႆႉ ႁဝ်းၵေႃႈၵႂႃႇၵၼ်ႇတေႃးပေႃႈထဝ်ႈမႄႈၵႄႇႁဝ်းၸိူင်ႉၼႆၼေႃႈ။ ယဝ်ႉၵေႃႈ ပေႃးဝႃႈဝၼ်းသၢင်းၵျၢၼ်ႇၶိုၼ်ႈၼႆႉ ႁဝ်းၵေႃႈၵႂႃႇၵၼ်ႇတေႃးၵျွင်းဢွၼ်တၢင်း ယဝ်ႉၵေႃႈ ႁဝ်းၶႃႈၸင်ႇလႆႈၵႂႃႇႁူတ်းၼမ်ႉၵၼ်လႄႈ ၸိူင်ႉၼႆၼၼ်ႉၼႃႇ။ ႁဝ်းၵေႃႈယႃႇပေဢဝ်ဢၼ်လိူင်ႇလိူင်ႇ တီႈႁဝ်းဢမ်ႇထုၵ်ႇလီယိူင်ႈပိူၼ်ႈၵေႃႈ ႁဝ်းၵေႃႈယႃႇပေယိူင်ႈပိူၼ်ႈ။ ယဝ်ႉၵေႃႈ ဢၼ်လီလီႁဝ်းၼၼ်ႉၵေႃႈ ႁဝ်းၵေႃႈယႃႇပေပႅတ်ႈလႄႈ ႁဝ်းၵေႃႈထုၵ်ႇလီႁၵ်ႉသႃၵႂႃႇ ဝႃႈမိူင်းၼႆႉၵေႃႈယဝ်ႉၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈဢဝ်လွင်ႈလီလီၼၼ်ႉ ၶတ်းၸႂ် ပိူၼ်ႈၵေႃႈၶတ်းၸႂ်ဢဝ်လွင်ႈယဵၼ်ႇငႄႈ လွင်ႈလီလီၼၼ်ႉ ၶိုၼ်ႈမႃးတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈထုၵ်ႇလီဢဝ်လွင်ႈလီၼၼ်ႉၵူၺ်းၶႃႈၼႃႇ။ ပီၼႆႉ ၼႂ်းမိူင်းထႆး တီႈၵဵင်းမႆႇၵေႃႈ မီးၽူႈယႂ်ႇၵူၼ်းလူင် 25 ၸႄႈဝဵင်းလႄႈ လၢႆမူႇလၢႆၸုမ်း ဢွၼ်ၵၼ်မႃးၵၼ်ႇတေႃး ၽူႈဝႃႈ ၽူႈၵွၼ်းမိူင်း မိူင်းၵဵင်းမႆႇ။ ပီၼႆႉ ၽၢႆႇသမႃႇၶူမ်းပၢႆးပိၺ်ႇၺႃႇလႄႈ ၾိင်ႈငႄႈတႆးၵဵင်းမႆႇၵေႃႈ ဢွၼ်ပီႈၼွင်ႉတႆး ၸိူဝ်းယူႇၼႂ်းၵဵင်းမႆႇ ပႆတၢင်းၵႂႃႇၵၼ်ႇတေႃး ၽူႈဝႃႈ ၽူႈၵွၼ်းမိူင်းၵဵင်းမႆႇ။ မိူၼ်ၼင်ႇပီႈၼွင်ႉတႆး ၸိူဝ်းယူႇၼႂ်းဝဵင်းႁႅင် မႄႈႁွင်ႈသွၼ် ၸိူဝ်းၼႆႉၵေႃႈ ၶႂ်ႈမႃးၼမ်ဝႆႉ။ เจ้า ตอนนี้เจ้า ท่านนายอำเภอ และเจ้า พร้อมทั้งในส่วนของ พี่น้องประชาชนในจังหวัดเชียงใหม่นะเจ้า ไม่ว่าจะเป็นอำเภอของไว้ด้วยกัน เริ่มทยอยเข้ามาแล้วนะเจ้า นำโดยท่านนายอำเภอของแต่ละ วันนี้พี่น้องชาวกัลยาณิวัฒนามาหลายแต๊ๆ นะเจ้า เจ้า ก็เป็นภาพที่น่าประทับใจนะเจ้า มากันทุกอำเภอ คาดว่าน่าจะถึงแลงถึงค่ำนะเจ้า กว่าจะหมดขบวนนะเจ้า อยู่ด้วยกัน လီၸႂ်ႁဝ်း ၵွပ်ႈပိူဝ်ႈဝႃႈ ၽူႈဝႃႈၵေႃႈ ပဵၼ်ပေႃႈမိူင်းမႄႈမိူင်းၵဵင်းမႆႇႁႃႉၼၼ်ႉၼႃႇၼေႃႈ။ ၵေႃႈလီၸႂ်ယဝ်ႉၵေႃႈ ပေႃးပဵၼ်လႆႈၼႆ ၶႂ်ႈႁႂ်ႈပီႈၼွင်ႉတႆးမႃးၼမ်ၼမ်ႁႃႉၼၼ်ႉၼႃႇၼႃႇ။ မၼ်းၵေႃႈမိူၼ်ၸိူင်ႉဝႃႈ ပေႃးဝႃႈဢၼ်ႁဵတ်းႁၢႆႉၼႆၵေႃႈ မၼ်းၵေႃႈဢွၵ်ႇမႃး ဢွၵ်ႇၶၢဝ်ႇဢွၵ်ႇမႃးၼမ်ၼမ် မိူဝ်ႈၵႃႈ ပေႃးဝႃႈမႃးႁဵတ်းလီၸိူင်ႉၼႆ ထုၵ်ႇလီပႃးၵၼ်မႃးၼမ်ၼမ်ႁႃႉၼၼ်ႉၼေႃႈ။ သင်ပဵၼ်လႆႈၵေႃႈ တိုၵ်းသူၼ်းႁႂ်ႈၵူႈၵေႃႉၵူႈၵူၼ်း ပေႃးပီၼႃႈမႃး ပေႃးမီးတိုဝ်ႉတၢင်းၼႆ ႁႂ်ႈမႃးၵၼ်ၼမ်ၼမ်။